ႁိူဝ်ႉၵေႃႈလိုဝ်ႈ ၵူၺ်းၵႃႈယႃႇထွႆ။ သင်ၸိူဝ်ႉဝႃႈ ႁိူဝ်ႉတူဝ်ႁိူဝ်ႉၸႂ်ၵေႃႈ ၵိုတ်းယဝ်ႉလိုဝ်ႈႁိူဝ်ႉႁႂ်ႈႁၢႆသေၵွၼ်ႇလႄႈ။ သင်ၸိူဝ်ႉဝႃႈ ႁိူဝ်ႉယွၼ်ႉလွင်ႈတၢင်းႁၵ်ႉၼႆ ပွႆႇဝၢင်းသေၼႃႈ။ ယွၼ်ႉပိူဝ်ႈဝႃႈ ၶၢဝ်းယၢမ်းၼႆႉ မီးၵႃႈၶၼ်တႃႇသေႇၵၼ် လွင်ႈၽၢတ်ႇၽႄၼႆႉ မၼ်းဢမ်ႇလႆႈလိူၵ်ႈဝႃႈ သူပဵၼ်ၽႂ်။ ၵူၺ်းလူဝ်ႇၸႂ်ႉသတ်းပၼ်ႁႂ်ႈလီ ႁဵတ်းလီတေႃႇၵူၼ်းၵေႃႉဢၼ်ႁဝ်းႁၵ်ႉ လႄႈ ႁဵတ်းလီတေႃႇၵူၼ်းၵေႃႉဢၼ်ႁၵ်ႉႁဝ်း။ ႁဵတ်းမိူၼ်ၼင်ႇဢၼ်ႁဝ်းႁဵတ်းယူႇၵူႈဝၼ်းဝၼ်းၼႆႉ မိူၼ်ၼင်ႇဝၼ်းလိုၼ်းသုတ်း။ လွင်ႈဢၼ်မီးယူႇၽၢႆႇၼႃႈ မီးၵႃႈၶၼ်ၼမ်လိူဝ် လွင်ႈဢၼ်ပူၼ်ႉမႃးၼၼ်ႉတႃႇသေႇ။ ပႅၵ်ႉသမ်ႉဝႃႈ ႁဝ်းၶႂ်ႈဝိၼ်ႇလင်သေ တူၺ်းၶိုၼ်းၼႆၵေႃႈလႆႈ၊ ၵူၺ်းၵႃႈ ယႃႇဢဝ်တူဝ်ထွႆလင်သေ ၶိုၼ်းၵႂႃႇတႄႇယၢင်ႈထိုင်ၼႃႈ။